မႂ်ႇသုင်ၶႃႈ တူင်ႉတၢင်ႇမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇသၢႆႁိူဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈၼႆ ၶႃႈႁဝ်းတေဢဝ်တင်းႁူဝ်ၶေႃႈၶၢဝ်ႇလီသူၼ်ၸႂ်လၢႆလၢႆႁူဝ်ၶေႃႈၶႃႈၼႃႇ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉႁဝ်းၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ႁူဝ်ၶေႃႈၶၢဝ်ႇလီသူၼ်ၸႂ် ဢၼ်ၶႃႈႁဝ်းလႆႈႁၢင်ႈႁႅၼ်းမႃးၼႆႉၶႃႈ တေမီးမိူၼ်ၸိူင်ႉၼင်ႇ ၽွင်းယၢမ်းဢၼ်ၸွမ်သိုၵ်းလူင်မိၼ်းဢွင်ႇလၢႆႇ ႁွတ်ႈၽႅဝ်ဝႆႉတီႈဝဵင်းလိူဝ်ႇ မၼ်းတလေးၼႆႉၼႆ ထုၵ်ႇတၢင်းၸုမ်းလုၵ်ႉၽိုၼ်ႉ ဢဝ်တရူၼ်းၸုၼ်ႉတၢႆၶႃႈၼႃႇ တရူၼ်းၸုၼ်ႉတၢႆၼႆႉ ၵွပ်ႈတင်းမၢၵ်ႇသေ ၵေႃႈၵႂႃႇပွႆႇသႂ်ႇၼႂ်းႁေႃၶမ်းဝဵင်းလိူဝ်ႇ မၼ်းတလေးၼၼ်ႉၶႃႈၼႃႇ ၵႂႃႇပွႆႇသႂ်ႇသွင်လမ်း လႄႈမၢၵ်ႇၵေႃႈတႅၵ်ႇသွင်လုၵ်ႈ ဝႃႈၼင်ႇၼႆ။ လိူဝ်သေၼၼ်ႉၶႃႈ တေမီးတင်းႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်သိုၵ်းမၢၼ်ႈဢဝ်မၢၵ်ႇၵႂႃႇပွႆႇသႂ်ႇတီႈဝဵင်းသီႇပေႃႉ ယဝ်ႉၵေႃႈတေမီးတင်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် ႁူင်းႁဵၼ်းၸၼ်ႉၸွမ် တီႈဝဵင်းလွႆၵေႃႇ မိူင်းယၢင်းလႅင်ၼၼ်ႉ ယၢမ်းတေႃႈလဵဝ် မီးတိုဝ်ႉတၢင်းတေၶိုၼ်းပိုတ်ႇၶိုၼ်း ဝႃႈၼင်ႇၼႆ။ တေဢဝ်ႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၶႃႈၼႃႇ ယွၼ်းႁႂ်ႈပီႈၼွင်ႉၶဝ် ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်း ၼဵၵ်းၾေႃးလူဝ်းပၼ်ၶႃႈႁဝ်းၽွင်ႈၶႃႈၼႃႇ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ် ၶၢဝ်ႇ တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈ ဢွင်ႈတီႈသႃႇသၼႃႇၶႃႈၼႃႇ မိူၼ်ၸိူင်ႉၼင်ႇတီႈဝဵင်းသီႇပေႃႉၶႃႈၼေႃႈ ႁဵတ်းႁႂ်ႈ ဝတ်ႉၵျွင်းမုၼ်ၸဝ်ႈလႄႈ ၵွင်းမူးဝႃႈ ၸဵမ်ၽြႃးၸဵမ်ၸိူဝ်းၼႆႉ ယဝ်ႉၵေႃႈ ႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇတင်းၼမ် ဝႃႈၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ၼႆႉၶႃႈၼႃႇ ပဵၼ်မိူဝ်ႈဝၼ်းထီႉ 4 ဝၼ်း လိူၼ်ထီႉ 10 ပီ 2025 ၶႃႈ။ ၶၢဝ်းယၢမ်းၵၢင်ၶမ်ႈ 8 မူင်းပၢႆ 22 မိၼိတ်ႉၶႃႈၼႃႇ ဢၼ်ၼႆႉၵေႃႈၼႆ တၢင်းတပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ပွႆႇမၢၵ်ႇသႂ်ႇတီႈဝဵင်းသီႇပေႃႉလႄႈၼႆ ၵဵဝ်ႇၵပ်းလူၺ်ႈလွင်ႈၼႆႉတႄႉၼႆ လွင်ႈမၢတ်ႇၸဵပ်းၵူၼ်းဝၢၼ်ႈၵူၼ်းမိူင်းတႄႉ ဢမ်ႇမီးၶႃႈ။ ၵူၺ်းၵႃႈဝႃႈ ဝတ်ႉၵျွင်း ယဝ်ႉၵေႃႈႁိူၼ်းယေး ယဝ်ႉၵေႃႈၵွင်းမူး ၸဵမ်ၽြႃးဝႃႈ ၸဵမ်ၸိူဝ်းၼႆႉ မီးလွင်ႈလူႉၵွႆတင်းၼမ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉၼႆ မၼ်းပဵၼ်ပိုၼ်ႉတီႈဢၼ်ဢမ်ႇလွတ်ႈၽေးၼႆလႄႈ ၸင်ႇဝႃႈလႆႈၶၢႆႉဢွၵ်ႇဝႆႉၼၼ်ႉၶႃႈၼႃႇ။ ဝၢႆးသေဝႃႈ ၵူၼ်းမိူင်းၶဝ်လႆႈၶၢႆႉဢွၵ်ႇဝႆႉယဝ်ႉၼႆလႄႈ ၸင်ႇဝႃႈပၢင်မၢၵ်ႇမႃးတႅၵ်ႇမွၵ်ႈၼႆႉ ဢမ်ႇလႆႈတုမ်ႉတိူဝ်ႉၵူၼ်းဝၢၼ်ႈၵူၼ်းမိူင်းသင်ၶႃႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ဢွင်ႈတီႈဢၼ်တပ်ႉသိုၵ်းမၢၼ်ႈၶဝ်မႃးပွႆႇမၢၵ်ႇသႂ်ႇၼႆႉ ပဵၼ်တီႈဝတ်ႉၵျွင်းပၼ်ႇတႃႇၼၼ်ႉသေ ႁဵတ်းႁႂ်ႈသိမ်ႇဝႃႈ ယဝ်ႉၵေႃႈၸဵမ်ၵွင်းမူးဝႃႈ ၸဵမ်ၵျွင်းဝႃႈ ၸဵမ်ၸိူဝ်းၼႆႉၵေႃႈ လူႉၵွႆတင်းၼမ် ဝႃႈၼင်ႇၼႆၶႃႈဢေႃႈ။ ဢွင်ႈတီႈဢၼ်တပ်ႉသိုၵ်းမၢၼ်ႈၶဝ်မႃးပွႆႇမၢၵ်ႇၼႆႉ တေမီးသွင်တီႈၶႃႈၼႃႇ တီႈဝတ်ႉၵျွင်းပၼ်ႇတႃႇ ယဝ်ႉၵေႃႈတေမီးထႅင်ႈတီႈတပ်ႉၵဝ်ႇ ၶလယ 23 ၶႃႈ။ ဢၼ်ၼႆႉၵေႃႈပဵၼ်တပ်ႉၵဝ်ႇသိုၵ်းမၢၼ်ႈၶဝ်ၵူၺ်းၼင်ႇၵဝ်ႇၶႃႈၼႃႇ။ ၵူၺ်းၵႃႈဝႃႈ တပ်ႉသိုၵ်းလွႆ TNLA ၶဝ်ပၵ်းသဝ်းဝႆႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈၼႆ လႆႈၸႂ်ႉဢဝ်တင်းႁိူဝ်းမိၼ်မႃးပွႆႇမၢၵ်ႇသႂ်ႇမိူၼ်ၵၼ်ၶႃႈၼႃႇ။ ၵူၺ်းၵႃႈဝႃႈ တိုၵ်ႉမီးလွင်ႈၵၢမ်ႇလီၶႃႈ ဢၼ်ဢမ်ႇလႆႈတုမ်ႉတိူဝ်ႉၵူၼ်းမိူင်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းတႄႉၼႆ ဢၼ်ၼႆႉၵေႃႈလႆႈၽၢင်ႉသတိဝႆႉၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မီးၶၢဝ်ႇဝႃႈ တပ်ႉသိုၵ်းမၢၼ်ႈၶဝ်တေထူဝ်းသိုၵ်းၶဝ်ႈမႃးတီႈဝဵင်းသီႇပေႃႉယဝ်ႉၼႆလႄႈ ၸင်ႇဝႃႈ ပေႃးဝႃႈ ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းၼႆ ဢမ်ႇႁတ်းယူႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ပိုၼ်ႉတီႈဢၼ်ဢမ်ႇလွတ်ႈၽေး ဝႃႈၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၵူၼ်းမိူင်းဝဵင်းသီႇပေႃႉၵေႃႉၼိုင်ႈလၢတ်ႈၼႄဝႃႈ ယၢမ်းတေႃႈလဵဝ်ၼႆႉၼႆ ပဵၼ်ယၢမ်းၶၢဝ်းယၢမ်းၶိုၵ်ႉၶၵ်ႉၶႃႈၼႃႇ။ ၵွပ်ႈၼၼ်လႄႈၼႆ ၶႂ်ႈၽၢင်ႉထိုင် ၵူၼ်းဝၢၼ်ႈၵူၼ်းမိူင်းၼႂ်းဝဵင်းသီႇပေႃႉၶႃႈ ႁႂ်ႈႁႃဢွင်ႈတီႈလွတ်ႈၽေးယူႇသဝ်းဝႆႉ။ ၵွပ်ႈပိူဝ်ႈဝႃႈ ယၢမ်းတေႃႈလဵဝ်ၼႆႉ သိုၵ်းမၢၼ်ႈၶဝ်တေဢဝ်မၢၵ်ႇမႃးပွႆႇၶၢဝ်းလႂ်ၵေႃႈ ဢမ်ႇၸွမ်းႁူႉ လႄႈ သၢႆသိုၵ်းမၢၼ်ႈၶဝ်တေထူဝ်းသိုၵ်းၶဝ်ႈမႃးယၢမ်းလႂ်ၼႆၵေႃႈ ဢမ်ႇၸွမ်းႁူႉလႆႈၼႆလႄႈ ႁဝ်းၶႃႈၽၢင်ႉဝႆႉၼႆႉ လီလိူဝ်သေဝႆႉၽၢင်ႉၼႆ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄၸိူင်ႉၼင်ႇၼႆၶႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈဝၼ်းထီႉ 3 လိူၼ်ထီႉ 10 ၼၼ်ႉၵေႃႈၼႆ တပ်ႉသိုၵ်းမၢၼ်ႈၶဝ်ၼႆႉ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇတီႈဝဵင်းသီႇပေႃႉသၢမ်လုၵ်ႈမိူၼ်ၵၼ်ၶႃႈၼႃႇ။ ၼွၵ်ႈလိူဝ်သေၼၼ်ႉၶႃႈၼႆ ၼႂ်းဝၼ်းထီႉ 2 လိူၼ်ထီႉ 10 ပီ 2025 ၶႃႈ ၶၢဝ်းယၢမ်း 10 မူင်းပၢႆ 15 မိၼိတ်ႉၼၼ်ႉၼႆၵေႃႈ တပ်ႉသိုၵ်းမၢၼ်ႈၶဝ်ဢဝ်ႁိူဝ်းမိၼ်မႃးပွႆႇမၢၵ်ႇ ဢၼ်ၼႆႉပဵၼ်ႁိူဝ်းမိၼ်သႅၼ်း 500 ပွင်ႇၶႃႈၼႃႇ ပဵၼ်သႅၼ်းယႂ်ႇတႄႉတႄႉၶႃႈၼႃႇ။ ဢၼ်ၼႆႉၵေႃႈၼႆ မႃးပွႆႇမၢၵ်ႇသႂ်ႇ တီႈဝၢၼ်ႈၸၢမ်ၽိူၵ်ႇၶႃႈၼေႃႈ ၼႂ်းၸႄႈဝဵင်းၵျွၵ်ႉမႄးသေ ဢၼ်ၼႆႉၵေႃႈၼႆ ႁဵတ်းႁႂ်ႈလႆႈႁူင်းသဝ်းလႆႈလူႉၵွႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၵေႃႈၼႆ တၢင်းၽၢႆႇတပ်ႉသိုၵ်းလွႆၶဝ်ၵေႃႈ လႆႈၵူတ်ႇၸႅတ်ႈႁၢဝ်ႈႁၢဝ်ႈႁႅင်းႁႅင်းၶႃႈ ၵူတ်ႇထတ်းတူၺ်းၵူၼ်းဝၢၼ်ႈၵူၼ်းမိူင်း ၸဵမ်ၸိူဝ်းၼႆႉၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းလႆႈတုၵ်ႉၶၶႃႈၼေႃႈ ဢၼ်ယူႇၵေႃႈတုၵ်ႉၶ ဢၼ်ပၢႆႈၵေႃႈ လူဝ်ႇတၢင်းၸွႆႈထႅမ်ၼၼ်ႉၶႃႈၼေႃႈ ဢၼ်ယူႇၵေႃႈသမ်ႉ ထုၵ်ႇတၢင်းၸုမ်းလုၵ်ႉၽိုၼ်ႉၼႂ်းပိုၼ်ႉတီႈ ၵၢဝ်ႇၼႄဝႃႈပဵၼ်ၵူၼ်းပၼ်ၶၢဝ်ႇၼႆသေလႄႈၼႆ လႆႈယူႇယၢပ်ႇမိူၼ်ၵၼ်ၶႃႈၼႃႇ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ။ ၼွၵ်ႈလိူဝ်သေၼၼ်ႉၼႆ တေမီးတင်း ၸွမ်းၸႄႈဝဵင်းၼမ်ႉသၼ်ႇ ၸိူဝ်းၼႆႉၵေႃႈၼႆ တင်းတပ်ႉသိုၵ်းမၢၼ်ႈၶဝ် ဝၢႆးသေယိုတ်းသိမ်းလႆႈဝဵင်းၵျွၵ်ႉမႄးၼၼ်ႉယဝ်ႉၶႃႈၼႃႇ ဢဝ်ႁိူဝ်းမိၼ်ၼႆႉၵေႃႈ ပွႆႇမၢၵ်ႇသႂ်ႇဝဵင်းၼမ်ႉသၼ်ႇၼႆႉၵေႃႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းလႆႈလူႉၵွႆတင်းၼမ်မိူၼ်ၵၼ်ၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ တူင်ႉတၢင်ႇမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇသၢႆႁိူဝ်ႈႁဝ်းၶဝ်ယူႇၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇလီသူၼ်ၸႂ် မိူၼ်ၸိူင်ႉၼင်ႇ ၽွင်းယၢမ်းဢၼ်ၸွမ်သိုၵ်းလူင်မိၼ်းဢွင်ႇလၢႆႇ ႁွတ်ႈၽႅဝ်ဝႆႉတီႈဝဵင်းလိူဝ်ႇမၼ်းတလေးၼၼ်ႉၼႆ ထုၵ်ႇတၢင်းၸုမ်းလုၵ်ႉၽိုၼ်ႉၶဝ် ဢဝ်တရူၼ်းၸုၼ်ႉတၢႆၼႆႉ ပွႆႇမၢၵ်ႇသႂ်ႇတီႈၼႂ်းဝၢင်းႁေႃၶမ်း တီႈဝဵင်းလိူဝ်ႇၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ပီႈၼွင်ႉၶဝ် ၸွႆႈၼဵၵ်းတိတ်းတၢမ်း ယုၵ်ႉၼိဝ်ႉမိုဝ်း ၽေႃးလူဝ်းပၼ်ၽွင်ႈၶႃႈၼႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၸုမ်းလုၵ်ႉၽိုၼ်ႉ PWM ၶႃႈၼႃႈ လၢတ်ႈၼႄဝႃႈ ၽွင်းယၢမ်းဢၼ်ၸွမ်သိုၵ်းလူင်မိၼ်းဢွင်ႇလၢႆႇ မႃးႁွတ်ႈၽႅဝ်ဝႆႉတီႈဝဵင်းလိူဝ်ႇၼႆႉၼႆ တၢင်းၽၢႆႇၸုမ်းလုၵ်ႉၽိုၼ်ႉ PWM ၶဝ် ၸင်ႇလႆႈဢဝ်တၢင်းတရူၼ်းၸုၼ်ႉတၢႆသေ ယဝ်ႉၵေႃႈ ၵွပ်ႈတၢင်းမၢၵ်ႇၼၼ်ႉၶႃႈၼႃႈ။ ဢၼ်ၼႆႉၵေႃႈၼႆ လႆႈပွႆႇၶဝ်ႈၵႂႃႇ ႁႂ်ႈၵႂႃႇတႅၵ်ႇသႂ်ႇတီႈ ၼႂ်းဝၢင်းႁေႃၶမ်းၶႃႈၼေႃႈ။ ၼႂ်းဝၢင်းႁေႃၶမ်းၼႆႉသမ်ႉၼႆ မီးတပ်ႉတိူင်းသိုၵ်းပွတ်းၵၢင်ၶႃႈၼႃႈ။ ဢၼ်ၼႆႉပဵၼ်တပ်ႉသိုၵ်းမၢၼ်ႈၶဝ် တပ်ႉတိူင်းသိုၵ်းပွတ်းၵၢင် ပၵ်းသဝ်းဝႆႉယူႇ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈတၢင်းဢၼ်ၸွမ်သိုၵ်းလူင်မိၼ်းဢွင်ႇလၢႆႇ လႆႈဢွၵ်ႇၶၢဝ်းတၢင်းၵႂႃႇတီႈဝဵင်းလိူဝ်ႇမၼ်းတလေးၼႆႉၶႃႈၼႃႈ ၵွပ်ႈပိူဝ်ႈဝႃႈ တေၵႂႃႇၶဝ်ႈႁူမ်ႈပၢင်ပွႆး ဝၼ်းၶွပ်ႈတဵမ် 100 ပီ ၸၼ်ႉၸွမ် ဝၼ်းၶွပ်ႈတဵမ်ၸၼ်ႉၸွမ် ႁူင်းႁဵၼ်းၸၼ်ႉၸွမ်ၶႃႈၼႃႈ။ ႁူင်းႁဵၼ်းၸၼ်ႉၸွမ်ဝဵင်းလိူဝ်ႇ ၶွပ်ႈတဵမ် 100 ပီၼႆလႄႈ ၸွမ်သိုၵ်းလူင်မိၼ်းဢွင်ႇလၢႆႇ ၸင်ႇလႆႈဢွၵ်ႇၶၢဝ်းတၢင်းၵႂႃႇ တွၼ်ႈတႃႇတေၶဝ်ႈႁူမ်ႈၼႂ်းပၢင်ပွႆး ၼႂ်းဝၼ်းထီႉ 4 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆသေ ၵူၺ်းၵႃႈ ၼႂ်းဝၼ်းထီႉ 4 ဝၼ်း လိူၼ်ထီႉ 10 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉ 6 မူင်းၼၼ်ႉၼႆသမ်ႉ တၢင်းၽၢႆႇၸုမ်းလုၵ်ႉၽိုၼ်ႉၶဝ် ဢၼ်ပဵၼ်မီးၸိုဝ်ႈၸုမ်းဝႆႉဝႃႈ PWM ၼႆၼႆႉ ဢဝ်တရူၼ်းၸုၼ်ႉတၢႆသေ ပွႆႇမၢၵ်ႇသႂ်ႇၼႂ်းဝၢင်းႁေႃၶမ်းၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၸုမ်းလုၵ်ႉၽိုၼ်ႉ PWM ၶဝ်လၢတ်ႈဝႃႈ လႆႈႁပ်ႉႁူႉၶၢဝ်ႇဝႃႈ မိူဝ်ႈဝၼ်းထီႉ 3 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ၸွမ်သိုၵ်းမိၼ်းဢွင်ႇလၢႆႇ ၸွမ်သိုၵ်းလူင်မိၼ်းဢွင်ႇလၢႆႇၶႃႈၼႃႈ လုၵ်ႉဢဝ်တီႈဝဵင်းပၢင်ႇဢူးလူင် ပၢင်ႇဢူးလုၼ်ႇၶႃႈၼေႃႈ ဢၼ်ၼႆႉၵေႃႈ လူင်းမႃးတီႈဝဵင်းမၼ်းတလေးၶႃႈ ဝဵင်းလိူဝ်ႇသေ လႆႈငိၼ်းၶၢဝ်ႇဝႃႈ မႃးလိုဝ်ႈသဝ်းဝႆႉၼႂ်းဝၢင်းႁေႃၶမ်းၼႆလႄႈ တၢင်းၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ် တၢင်းၽၢႆႇတပ်ႉသိုၵ်း PWM ၶဝ် ၸင်ႇလႆႈၸႂ်ႉတရူၼ်းၸုၼ်ႉတၢႆသေ ၶဝ်ႈပွႆႇမၢၵ်ႇသႂ်ႇ ၼႂ်းဝၢင်းႁေႃၶမ်း ဝႃႈၼင်ႇၼႆၶႃႈဢေႃႈ။ လွင်ႈဢၼ်လႆႈပွႆႇမၢၵ်ႇသႂ်ႇၼႆႉတႄႉၼႆ လႆႈပွႆႇသႂ်ႇသွင်လုၵ်ႈၵူၺ်းၶႃႈ။ ၵွပ်ႈပိူဝ်ႈဝႃႈ လႆႈႁူႉၶၢဝ်ႇငၢဝ်း ႁိပ်ႈၼႅတ်ႈၼႆလႄႈ ၸင်ႇဝႃႈ ဢမ်ႇတၼ်းလႆႈႁၢင်ႈႁႅၼ်းဝႆႉၼၼ်ႉၶႃႈၼႃႈ။ ၵူၺ်းၵႃႈဝႃႈ ပွႆႇသႂ်ႇသွင်လုၵ်ႈၼႆသေတႃႉ မၢၵ်ႇလႄႈ တရူၼ်းဢၼ်ၸုၼ်ႉတၢႆၼႆႉၶႃႈၼႃႈ ၵႂႃႇတူၵ်းသႂ်ႇၼႂ်းဝၢင်းႁေႃၶမ်းလီလီယူႇၶႃႈ။ ၵူၺ်းၵႃႈဝႃႈ လွင်ႈလူႉသုမ်းမၢတ်ႇၸဵပ်းတႄႉ ဢမ်ႇလႆႈႁူႉၸွမ်း ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႈ ၵူၼ်းၸၢႆးဢႃႇယု 50 ပီ တီႈဝဵင်းဢဝ်ႇမျေႇတႃႇသႅၼ်ႇ ဝဵင်းလူင် ဝဵင်းလိူဝ်ႇ မၼ်းတလေးၼၼ်ႉ လၢတ်ႈၼႄဝႃႈ ၽွင်းယၢမ်းဢၼ်တရူၼ်းၶဝ်မိၼ်မႃးၼႆႉၼႆ လႆႈငိၼ်းယူႇၶႃႈ သွင်ၵမ်း။ ဢၼ်ၼႆႉၵေႃႈ ပဵၼ်လွင်ႈတူၵ်းၸႂ်တႄႉတႄႉဝႃႈဝႃႈၶႃႈဢေႃႈ။ ယူႇၵမ်းၼိုင်ႈၵူၺ်းၼႆ လႆႈငိၼ်းသဵင်မၢၵ်ႇတႅၵ်ႇယဝ်ႉၶႃႈၼႃႈ။ သဵင်မၢၵ်ႇတႅၵ်ႇတႄႉ မေႃးမႃးတၢင်းဝၢင်းႁေႃၶမ်းၼၼ်ႉ ၵူၺ်းၵႃႈဝႃႈ ဢမ်ႇလႆႈဝူၼ်ႉမႅၼ်ႈဝႃႈ တေၵႂႃႇတူၵ်းသႂ်ႇတီႈဝၢင်းႁေႃၶမ်း။ ပၢႆးလိုၼ်းမႃး ၸင်ႇႁူႉဝႃႈ မၢၵ်ႇၼႆႉၵႂႃႇတူၵ်းသႂ်ႇတီႈဝၢင်းႁေႃၶမ်းၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ဝၢႆးသေ တီႈဝၢင်းႁေႃၶမ်းဝဵင်းလိူဝ်ႇမၼ်းတလေးၼႆႉ ထုၵ်ႇတၢင်းတပ်ႉတရူၼ်း ထုၵ်ႇတၢင်းတရူၼ်းၸုၼ်ႉတၢႆ ၶဝ်ႈပွႆႇမၢၵ်ႇသႂ်ႇယဝ်ႉၼၼ်ႉၼႆ လႆႈႁၼ်တၢင်းတပ်ႉသိုၵ်းမၢၼ်ႈ ယဝ်ႉၵေႃႈ ပျူႇသေႃးထီး လႄႈ ယဵပ်ႉလိၵ်ႈႁၢၼ်ၶဝ်ၸိူဝ်းၼႆႉၶႃႈၼႃႈ ၸႅတ်ႈထၢမ် ၵူတ်ႇထတ်း ၸွမ်းတႃႈၸွမ်းတၢင်း ႁၢဝ်ႈႁၢဝ်ႈႁႅင်းႁႅင်းဝႆႉ ဝႃႈၼင်ႇၼႆၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈၽွင်းပီ 2024 ပူၼ်ႉမႃးၼၼ်ႉၵေႃႈၼႆ လႆႈထုၵ်ႇတၢင်းၸုမ်းလုၵ်ႉၽိုၼ်ႉ ဢမ်ႇႁူႉၽၢႆႇၶႃႈၼႃႈ ၼႆၵေႃႈၼႆ ၸႂ်ႉတၢင်းတရူၼ်းၸုၼ်ႉတၢႆ 10 လမ်းၶႃႈ ၼႆၵေႃႈ ၵႂႃႇပွႆႇမၢၵ်ႇသႂ်ႇတီႈဝၢင်းႁေႃၶမ်း 10 လုၵ်ႈမိူၼ်ၵၼ် ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ် ႁူင်းႁဵၼ်းၸၼ်ႉၸွမ်ဝဵင်းလွႆၵေႃႇ တေၶိုၼ်းမႄးပိုတ်ႇၶိုၼ်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ ၶၢဝ်ႇ ႁူင်းႁဵၼ်းၸၼ်ႉၸွမ်ဝဵင်းလွႆၵေႃႇၼႆႉၼႆ တေၶိုၼ်းမႄးပိုတ်ႇၶိုၼ်း ၼႂ်းလိူၼ်ထီႉ 10 ၼႆႉ ဝႃႈၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ႁူင်းႁဵၼ်းၸၼ်ႉၸွမ်ဝဵင်းလွႆၵေႃႇၼႆႉၼႆ ယွၼ်ႉပိူဝ်ႈဝႃႈ ပဵၼ်ၽွၼ်းတုမ်ႉယွၼ်ႈပၢင်တိုၵ်းၼႆလႄႈ လႆႈပိၵ်ႉၵႂႃႇ ၶၢဝ်းတၢင်း 2 ပီၶႃႈၼႃႈ။ လႆႈပိၵ်ႉၵႂႃႇ ၶၢဝ်းတၢင်း 2 ပီသေ တေၶိုၼ်းမႄးပိုတ်ႇၽုၺ်ႇၵႂႃႇ မိူဝ်ႈၼႂ်းဝၼ်းထီႉ 13 ဝၼ်း ၼႂ်းလိူၼ်ထီႉ 10 ပီ 2025 ၼႆႉ ဝႃႈၼင်ႇၼႆၶႃႈဢေႃႈ။ ယၢမ်းၽွင်းတေႃႈလဵဝ်ၼႆႉၵေႃႈၼႆ ၵူႈၸိူဝ်ႉၵူႈလွင်ႈၼႆႉၼႆ တၢင်းၽၢႆႇ ၽွင်းလူင်ၽၢႆႇပၢႆးပိင်ႇၺႃႇ မိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ တိုၵ်ႉႁၢင်ႈႁႅၼ်းဝႆႉယူႇၶႃႈ။ ၵဵဝ်ႇလူၺ်ႈလွင်ႈဢၼ် ႁူင်းႁဵၼ်းၸၼ်ႉၸွမ်ဝဵင်းလွႆၵေႃႇ လႆႈပိၵ်ႉဢိုတ်းၼႆႉၶႃႈၼႃႈ လုၵ်ႈႁဵၼ်းႁူင်းႁဵၼ်းၸၼ်ႉၸွမ်တႄႉ လႆႈၶၢႆႉဢွၵ်ႇၵႂႃႇၶိုၼ်ႈႁဵၼ်းဝႆႉတီႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်း ဝဵင်းလူင်မိူင်းတႆးၶႃႈၼႃႈ။ ဢၼ်ၼႆႉၵေႃႈၼႆ ၼႂ်းပီၼႆႉတႄႉၼႆ တေၶိုၼ်းမႄးႁွင်ႉဢဝ်လုၵ်ႈႁဵၼ်းၸၼ်ႉၸွမ် ဢၼ်ၵႂႃႇသွၼ်ႁဵၼ်းဝႆႉတီႈဝဵင်းတူၼ်ႈတီးၸူဝ်ႈၶၢဝ်းၼၼ်ႉ ဢဝ်ၶိုၼ်းမႃးတွပ်ႇလိၵ်ႈတီႈဝဵင်းလွႆၵေႃႇၶိုၼ်းၶႃႈၼႃႈ။ ဢၼ်ၼၼ်ႉၼၼ်ႉၵေႃႈ တေမီး ႁူင်းႁဵၼ်းၸၼ်ႉၸွမ်ပီ 1 လႄႈပီ 2 ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၽူႈၶဝ်ႈၸုမ်းႁူင်းႁေႃ ၽၢႆႇပၢႆးပိင်ႇၺႃႇဝဵင်းလွႆၵေႃႇၶႃႈၼႃႈ လႄႈ ၽူႈၸွႆႈထႅမ်ၽၢႆႇပၢႆးပိင်ႇၺႃႇဝဵင်းလွႆၵေႃႇၶႃႈၼေႃႈ လၢတ်ႈဝႃႈ ယၢမ်းတေႃႈလဵဝ်ၼႆႉၼႆ ႁူင်းႁဵၼ်းၸၼ်ႉၸွမ်ပီ 1 ၼႆႉၼႆ ၸမ်တေတွပ်ႇယဝ်ႉၼႆလႄႈ ယၢမ်းတေႃႈလဵဝ်ၵေႃႈ လႆႈပိုတ်ႇႁၢင်ႈႁႅၼ်းဝႆႉ တွၼ်ႈတႃႇတေ သိုပ်ႇၶိုၼ်ႈ သိုပ်ႇမႄးသွၼ်ႁဵၼ်းပၼ် ႁူင်းႁဵၼ်းၸၼ်ႉၸွမ်ပီ 2 ဝႃႈၼင်ႇၼႆၶႃႈ။ တွၼ်ႈတႃႇတေၶိုၼ်းမႄးမႃးပိုတ်ႇသွၼ်တီႈႁူင်းႁဵၼ်းၸၼ်ႉၸွမ်ဝဵင်းလွႆၵေႃႇၼႆႉၶႃႈၼႃႈ တေၸႂ်ႉႁူင်းႁဵၼ်း တေၸႂ်ႉလွၵ်းလၢႆးၵၢၼ်ႁဵၼ်းၶၢဝ်းပွတ်းၶႃႈ။ ဢေႃႈ ပီ 2 ၼႆႉၶႃႈၼႃႈ တေမီးဝႆႉယူႇႁႃႈၽႃႇသႃႇၶႃႈ။ ၼႂ်းၼၼ်ႉၵေႃႈ တေမီးၽႃႇသႃႇဢင်းၵိတ်ႉ ယဝ်ႉၵေႃႈ ၽႃႇသႃႇပၵ်းပိူင်မၢႆမီႈ၊ ၽႃႇသႃႇပထဝီႇ၊ ၽႃႇသႃႇပၢႆးၸႂ် လႄႈ ၽႃႇသႃႇ တတႃႇၼိၵပေႇတ လႄႈ ပၢႆးႁူႉၼမ်းၼႃႈ ၸဵမ်ၸိူဝ်းၼႆႉသေ တေၸႂ်ႉၶၢဝ်းယၢမ်းသွၼ် ၼႂ်းဝၼ်းထီႉ 13 တေႃႇပေႃးထိုင်ဝၼ်းထီႉ 22 လိူၼ်ထီႉ 10 ၶႃႈၼႃႈ။ ဢၼ်ၼႆႉပဵၼ်ၶၢဝ်းယၢမ်းႁဵၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လႆႈႁဵၼ်းမႃးတီႈဝဵင်းတူၼ်ႈတီးယဝ်ႉၼႆ တေၶိုၼ်းမႃးႁဵၼ်းတီႈဝဵင်းလွႆၵေႃႇၼႆႉထႅင်ႈဢိတ်းၼိုင်ႈၶႃႈၼႃႈ။ ယဝ်ႉၵေႃႈ ၶၢဝ်းယၢမ်းတွပ်ႇလိၵ်ႈသမ်ႉၼႆ တေၸႂ်ႉဢဝ်ၼႂ်းဝၼ်းထီႉ 24 တေႃႇပေႃးထိုင်ဝၼ်းထီႉ 30 ၼႂ်းလိူၼ်ထီႉ 10 ၼႆႉၶႃႈၼႃႈ။ တေၸႂ်ႉၶၢဝ်းယၢမ်းတွပ်ႇလိၵ်ႈၵႂႃႇၶၢဝ်းၵႃႈၼႆႉၶႃႈၼႃႈ။ ၵွပ်ႈပိူဝ်ႈဝႃႈ ငဝ်းလၢႆးၼႂ်းပိုၼ်ႉတီႈလႄႈၼႆ ယဝ်ႉၵေႃႈ တေပိုတ်ႇၵၢၼ်ႁဵၼ်းသွၼ် ၶၢဝ်းပွတ်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ တီႈဝဵင်းလွႆၵေႃႇၼႆႉ ယွၼ်ႉပိူဝ်ႈဝႃႈပဵၼ်ၽွၼ်းတုမ်ႉယွၼ်ႈပၢင်တိုၵ်းၼႆလႄႈ ႁဵတ်းႁႂ်ႈႁူင်းႁဵၼ်းၸၼ်ႉၸွမ်ဝဵင်းလွႆၵေႃႇ ယဝ်ႉၵေႃႈ တေမီးဢွင်ႈတီႈပၢႆးပိင်ႇၺႃႇ ဢွင်ႈတီႈႁွင်ႈၵၢၼ်လုမ်း ၸဵမ်ၸိူဝ်းၼႆႉ လၢႆပိုၼ်ႉလၢႆတီႈၶႃႈၼႃႈ။ ႁဵတ်းႁႂ်ႈလူႉသုမ်းၵႂႃႇတင်းၼမ်ၼႆလႄႈ တွၼ်ႈတႃႇတေမႄးပူၵ်းပွင် ယဝ်ႉၵေႃႈ ၶိုၼ်းမႄး ႁဵတ်းသၢင်ႈႁႂ်ႈပေႃးမိူၼ်ၵဝ်ႇလႆႈၼၼ်ႉၼႆၵေႃႈ တၢင်းၽၢႆႇလူင်ပွင်ၸိုင်ႈၶဝ် တေၶတ်းၸႂ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ တီႈဝဵင်းလွႆၵေႃႇၼႆႉၶႃႈၼႃႈ မိူဝ်ႈပီ 2023 ၶႃႈ တပ်ႉသိုၵ်းလုၵ်ႉၽိုၼ်ႉၶဝ် ႁူမ်ႈပႃးတင်း တပ်ႉသိုၵ်းယၢင်း တပ်ႉသိုၵ်း PDF ၶဝ်ဢႃႈ ၸိူဝ်းၼႆႉၶႃႈၼႃႈ ႁူမ်ႈၵၼ်သေ ပိုတ်ႇၽႅၼ်ၵၢၼ်တိုၵ်း 14 တူဝ်ၼႆလႄႈ တိုၵ်းယိုတ်းသိမ်းဢဝ်လႆႈဝဵင်းလွႆၵေႃႇၵႂႃႇသေ သိုၵ်းလုၵ်ႉၽိုၼ်ႉၶဝ် ၵုမ်းၵမ်ၵႂႃႇလႆႈ ၶၢဝ်းတၢင်း 1 ပီပၢႆသေၼႆလႄႈ တင်းတပ်ႉသိုၵ်းမၢၼ်ႈၶဝ် ၸင်ႇလႆႈၶိုၼ်းမႄးႁႅၼ်းသိုၵ်း သၢႆသိုၵ်းသေ ယဝ်ႉၵေႃႈ ၶဝ်ႈတိုၵ်း ႁုပ်ႈသိမ်းဢဝ်ဝဵင်းလွႆၵေႃႇၶိုၼ်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၽွင်းယၢမ်းတေႃႈလဵဝ်ၼႆႉတႄႉၼႆ ယွၼ်ႉပိူဝ်ႈဝႃႈ ႁူင်းႁဵၼ်းၸၼ်ႉၸွမ်ၼႆႉၼႆ လႆႈၶိုၼ်းမႄးၵုမ်းလုမ်းလႃးၶႅမ်ႉလႅပ်ႈယဝ်ႉၼႆလႄႈ ၸင်ႇဝႃႈတေပိုတ်ႇႁူင်းႁဵၼ်းၸၼ်ႉၸွမ်ၵႂႃႇၶႃႈ။ လိူဝ်သေၼၼ်ႉၶႃႈၼႃႈ ႁူင်းႁဵၼ်းၸၼ်ႉၵၢင် ၸၼ်ႉဢွၼ်ႇ လႄႈ ၸၼ်ႉသုင် ၸဵမ်ၸိူဝ်းၼႆႉၵေႃႈ တေႁၢင်ႈႁႅၼ်းသေ ပိုတ်ႇၵႂႃႇမိူၼ်ၵၼ် ဝႃႈၼင်ႇၼႆၶႃႈဢေႃႈ။ မၢင်ပိုၼ်ႉတီႈၵေႃႈ လႆႈပိုတ်ႇယဝ်ႉၶႃႈၼႃႈ၊ ၵူၺ်းၵႃႈဝႃႈ မၢင်ပိုၼ်ႉတီႈၵေႃႈ ပႆႇလႆႈပိုတ်ႇၶႃႈ။ ယဝ်ႉၵေႃႈ ႁွင်ႈၵၢၼ်လုမ်း လၢႆလၢႆဢွင်ႈတီႈၼႆၵေႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ တေမႄးၵုမ်းလုမ်းလႃးသေ တေပိုတ်ႇၵႂႃႇမိူၼ်ၵၼ် ဝႃႈၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႈ လွင်ႈတူင်ႉၼိုင် တင်းၸုမ်း PDF ၶဝ်တႄႉ ဢမ်ႇပႆႇလႆႈႁၼ်ဢွၵ်ႇမႃး တူင်ႉၼိုင်သင်ၶႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉ ၶႅၼ်းတေႃႈၸွႆႈၼႄတိတ်းတၢမ်းဝႆႉပၼ်ၽွင်ႈၶႃႈၼႃႈ။ လႄႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ မႂ်ႇသုင်ၶႃႈ။